မႂ်ႇသုင်တင်းသဵင်ႈၶႃႈ။ ငဝ်းတူင်ႉၼႆႉၵေႃႈ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် တပၢတ်ႈၼႆႉထႅင်ႈၼႆၶႃႈၼေႃႈ။ ဝၢတ်ႈဝၼ်းထီႉ 1 လိူၼ်ထီႉ 4 ပီ 2024 ၼႆႉၼႆၶႃႈဢေႃႈ။ ဢတိၵ်ႈဢၼ်ၼႆႉတႄႉၵေႃႈ တေပဵၼ်ဢၼ်ၸဝ်ႈလူင်ဝၢႆးပၼ်မႃးၼႆၶႃႈၼေႃႈ။ ဢတိၵ်ႈဢၼ်ၸဝ်ႈလူင်ဝၢႆးပၼ်မႃးၼႆႉ ဝၢႆးသေမၼ်းလုတ်ႈၵႂႃႇသွင်ပၢတ်ႈဝၼ်းၼၼ်ႉယဝ်ႉၼႆ ၽိူဝ်ႇထိုင်မႃးပၢတ်ႈပူၼ်ႉၼႆႉၼႆ ၶိုၼ်းမၢၼ်ႇၶိုၼ်းယဝ်ႉၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ၸမ်တႃၵႆတိၼ် ၵိၼ်ဢမ်ႇယွမ်းသေပွၵ်ႈ သိုပ်ႇၵႂႃႇၵေႃႈ ၽႃႉဢမ်ႇတိုၵ်း မိူင်းဢမ်ႇတၼ် ထၢင်ႇမႆႈသမ်ႉၵတ်း ထၢင်ႇၵတ်းသမ်ႉမႆႈ မူၼ်းမူၼ်းမီးၸွမ်းၵူၼ်း ဝႅၼ်ၶိုၼ်ႈဝႅၼ်လူင်းၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆ သမ်ႉဢွၵ်ႇမႃး 626 ၼႆၶႃႈၼေႃႈ။ 626 ၼႆႉ ဢွၵ်ႇမႃးတီႈၸီႉၼႄသေၵေႃႈ ၵူၼ်းလမ်ၼႆၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၼႆ တီႈၼႂ်းဢတိၵ်ႈဢၼ်ၸဝ်ႈလူင်ဝၢႆးပၼ်မႃးၼႆႉ ၼိုင်ႈၵေႃႉၵေႃႈ မႃးလၢမ်းၵၼ်ပဵၼ်ၼိုင်ႈမဵဝ်းၼႆၶႃႈၼေႃႈ။ ၵမ်ႈၼမ်တႄႉၵေႃႈ ဢွၼ်ၵၼ်မႃးလၢမ်းၵၼ်ဝႃႈပဵၼ်ၼူမ်းၼႆၶႃႈၼေႃႈ။ ၸမ်တႃၵႆတိၼ် ၵိၼ်ဢမ်ႇယွမ်းသေပွၵ်ႈၼႆႉ ၵမ်ႈၼမ်ၵေႃႈ ဢွၼ်ၵၼ်မႃးလၢမ်းပဵၼ်ၼူမ်းၼႆၶႃႈၼေႃႈ။ ၽိူဝ်ႇဝႃႈထီႇဢွၵ်ႇမႃးၼႆၵေႃႈ သမ်ႉဢွၵ်ႇမႃးတူဝ်ပိၼ်ႈမၼ်းတီႈၼူမ်းၼၼ်ႉတႄႉၼႆၶႃႈၼေႃႈ။ ၼူမ်းၼႆႉသမ်ႉပဵၼ် 662 ၼႆၶႃႈၼေႃႈ။ ထီႇသမ်ႉမႃးဢွၵ်ႇ 626 ၼႆ မိူဝ်ႈပၢတ်ႈပူၼ်ႉမႃးၼႆႉၵေႃႈ မီးပီႈၼွင်ႉၶဝ်ထုၵ်ႇၸွမ်းၵၼ်ယူႇၶႃႈၼေႃႈ။ မၢင်ၵေႃႉၵေႃႈထုၵ်ႇတူဝ်မၢၼ်ႇမၼ်း မၢင်ၵေႃႉၵေႃႈထုၵ်ႇတူဝ်ပိၼ်ႈမၼ်းၼႆၶႃႈၼေႃႈ။ ၵမ်းၼႆႉ ၶႃႈတေမႃးလူၼႄပီႈၼွင်ႉႁဝ်းၶဝ် ဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆးပၼ်မႃး တႃႇပၢတ်ႈၼႆႉၼႆၶႃႈၼေႃႈ။ ပၢတ်ႈၼႆႉတႄႉၵေႃႈ တေဢမ်ႇပေႃးမီးၼမ်ၶႃႈၼေႃႈ မီးသၢမ်ထႅဝ်ၵူၺ်းၶႃႈဢေႃႈ။ ပၢတ်ႈၼႆႉ ၸဝ်ႈလူင်ဝၢႆးပၼ်ဢတိၵ်ႈမၼ်းမႃးဝႃႈ ယူႇၼႂ်းလိၼ် ၵိၼ်ၼႂ်းမႆႉ ၽႂ်ၵႆႉၵေႃႈမၼ်းမီး ဢမ်ႇဝႃႈၵူၼ်းပီးၵူၼ်းယွမ် တေလႆႈၼုမ်ႇ ပေႃးၶႂ်ႈမီးသုၼ်ႇၵေႃႈ မီးၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ တီႈတၢင်းတႂ်ႈၼႆႉ သမ်ႉပၼ်မႃး ၵႃႉၽႃႉၼႆၶႃႈၼေႃႈ။ သၢမ်တူဝ်မၼ်းသမ်ႉပၼ်မႃး 526 728 ၼႆၶႃႈဢေႃႈ။ ၵူႈၵေႃႉၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ယူႇၼႂ်းလိၼ် ၵိၼ်ၼႂ်းမႆႉ ၽႂ်ၵႆႉၵေႃႈမၼ်းမီး ဢမ်ႇဝႃႈၵူၼ်းပီးၵူၼ်းယွမ် တေလႆႈၼုမ်ႇ ပေႃးၶႂ်ႈမီးသုၼ်ႇၵေႃႈ မီးၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ ၵူႈၵေႃႉၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင် မီးၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈၼေႃႈ။ တီႈတၢင်းၼိူဝ်ၼႆႉသမ်ႉဝႃႈ ယူႇၼႂ်းလိၼ် ၵိၼ်ၼႂ်းမႆႉ ၽႂ်ၵႆႉၵေႃႈမၼ်းမီးၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၼႆ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ မၢႆထီႇသၢမ်တူဝ် တီႈဢၼ်ၸဝ်ႈလူင်ဝၢႆးပၼ်မႃး တီႈတၢင်းတႂ်ႈ 526 ၼႆႉၼႆ ပေႃးၵႂႃႇတူၺ်းတီႈၼႂ်းပပ်ႉၼွၼ်းၽၼ်ႁဵင်ပိူင်ၼၼ်ႉ မၼ်းတေယူႇၼႂ်းလွၵ်းလဵဝ်ၵၼ်တင်း တီႈဢၼ်ၶဝ်တႆႈမၢႆထီႇသၢမ်တူဝ်လႆႈ ၼႂ်းဝၼ်းလိူၼ်သီႇမူၼ်းပူၼ်ႉမႃးၼႆႉၼႆၶႃႈၼေႃႈ။ မိူဝ်ႈဝၼ်းလိူၼ်သီႇမူၼ်းပူၼ်ႉမႃးၼႆႉၼႆ ၶဝ်ၸၢမ်းတႆႈတူၺ်းတဵၼ်းထီႇသၢမ်တူဝ်ၼႆ သၢမ်တူဝ်မၼ်းလႆႈ 040 ၼႆၶႃႈၼေႃႈ။ 040 ၼႆႉ မၼ်းတေယူႇၼႂ်းလွၵ်းလဵဝ်ၵၼ်တင်း 526 ၼႆၶႃႈၼေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁၢင်ႈတဵၼ်းထီႇသၢမ်တူဝ် ၶဝ်ၶၢႆဝႆႉယူႇမိူဝ်ႈလဵဝ်ၼႆၶႃႈၼေႃႈ။ ၼႆႉတႄႉၵေႃႈပဵၼ်ႁၢင်ႈတဵၼ်းမိူဝ်ႈႁဝ်းပႆႇတႆႈမၼ်းၼႆၶႃႈၼေႃႈ။ ပေႃးႁဝ်းတႆႈမၼ်းသေ တဵၼ်းမၼ်းယွမ်းလူင်းၵႂႃႇယဝ်ႉၼႆၵေႃႈ တေမီးႁၢင်ႈမၢႆထီႇသၢမ်တူဝ် မီးဝႆႉၼႂ်းၵူၼ်ႈၵွၵ်းမၼ်း မိူၼ်ၸိူင်ႉဢၼ်ၵူႈၵေႃႉႁၼ်ယူႇၼႆႉၼႆၶႃႈၼေႃႈ။ တဵၼ်းထီႇသၢမ်တူဝ်ၼႆႉတႄႉ ဢမ်ႇလႆႈလၢမ်း ဢမ်ႇလႆႈဝူၼ်ႉၼႆၶႃႈၼေႃႈ။ လႆႈပႂ်ႉမွၵ်ႈ 20 ၼႃးထီးၼႆၵူၺ်း ပေႃးဝႃႈတဵၼ်းမၼ်းယွမ်းလူင်းၵႂႃႇယဝ်ႉၼႆၵေႃႈ တေႁၼ်မၢႆထီႇမၼ်းယဝ်ႉၼႆၶႃႈဢေႃႈ။ သင်ဝႃႈၽႂ်သူၼ်ၸႂ်ၶႂ်ႈၸၢမ်းတႆႈတူၺ်းၼႆၵေႃႈ သင်ႇၶၢဝ်ႇၶဝ်ႈမႃးလႆႈယူႇၼႆၶႃႈၼေႃႈ။ သင်ဝႃႈၼႂ်းၽဵတ်ႉၶၢဝ်ႇဢၼ်ၼႆႉၵေႃႈလႆႈၼႆၶႃႈဢေႃႈ။ ဢမ်ႇၼၼ်ၵေႃႈ ၼႂ်းတိၵ်ႉတွၵ်ႉၶၢဝ်ႇၼႆႉၵေႃႈလႆႈၼႆၶႃႈၼေႃႈ။ လႄႈၼႆႉၵေႃႈပဵၼ်ဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉၼႆၶႃႈၼေႃႈ။ ၵူႈၵေႃႉၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်ၼႆ ဢတိၵ်ႈမၼ်းတႃႇပၢတ်ႈၼႆႉတႄႉၵေႃႈဝႃႈ ယူႇၼႂ်းလိၼ် ၵိၼ်ၼႂ်းမႆႉ ၽႂ်ၵႆႉၵေႃႈမၼ်းမီး ဢမ်ႇဝႃႈၵူၼ်းပီးၵူၼ်းယွမ် တေလႆႈၼုမ်ႇ ပေႃးၶႂ်ႈမီးသုၼ်ႇၵေႃႈ မီးၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ ၵူႈၵေႃႉၸၢမ်းဝူၼ်ႉတူၺ်းၵၼ်ၶႃႈၼေႃႈ ဝႃႈတေပဵၼ်ဢီႈသင်။ သမ်ႉဝႃႈယူႇၼႂ်းလိၼ် ၵိၼ်ၼႂ်းမႆႉ ၽႂ်ၵႆႉၵေႃႈမၼ်းမီးၼႆၶႃႈဢေႃႈ။ ပေႃးၶႂ်ႈမီးသုၼ်ႇၵေႃႈ မီးၸွမ်းလုၵ်ႈဢွၼ်ႇလူၼ်ႉၼႆၶႃႈဢေႃႈ။ ၵူႈၵေႃႉဝူၼ်ႉဝႃႈတေပဵၼ်ဢီႈသင်ၼႆၵေႃႈ တႅမ်ႈပၼ်တၢင်းႁၼ်ထိုင်ဝႆႉလႆႈယူႇၼႆၶႃႈၼေႃႈ။ ဢေႃႈၶႃႈ ဢတိၵ်ႈထီႇသၢမ်တူဝ် ၸဝ်ႈလူင်ဝၢႆးပၼ်မႃးတႃႇပၢတ်ႈၼႆႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ယွၼ်းသူးပၼ်ႁႂ်ႈၵူႈၵေႃႉၵၢမ်ႇလီ တိူဝ်ႉထီႇမိူၼ်ၸိူင်ႉၼင်ႇပၢတ်ႈပူၼ်ႉမႃးၼႆႉၼႆၶႃႈၼေႃႈ။ ယဝ်ႉႁဝ်းၸင်ႇၵွႆႈမႃးထူပ်းၵၼ်မႂ်ႇထႅင်ႈ ၼႂ်းပၢတ်ႈၼႃႈ။ မႂ်ႇသုင်တင်းသဵင်ႈၶႃႈ။